ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေး ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 7 လိူၼ်ထူၼ်ႈထီႉ 5 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇငၢဝ်းၶႃႈၼႃႇ ဝၢႆးသေပွၵ်ႈပၢင်လွင်းယဝ်ႉၼႆၵေႃႈ ထုၵ်ႇၺႃးယိုဝ်း ထိုင်တီႈပေႃးလႆႈလူႉသဵင်ႈသၢႆၸႂ်ၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းပိူင်ပဵၼ်မၼ်းၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈ မိူဝ်ႈၵၢင်ၶမ်ႈၵၢင်ၶိုၼ်း မိူဝ်ႈၶိုၼ်းတီႈပူၼ်ႉမႃးၼႆႉၵူၺ်းၶႃႈၼႃႇ ၶၢဝ်းယၢမ်း 11 မူင်းပၢႆၼႆၶႃႈၼေႃႈ ၸဝ်ႈၼႃႈတီႈပလိၵ်ႈ တီႈႁူင်းပလိၵ်ႈပႃႇပွၼ်းၶႃႈ လႆႈႁပ်ႉၸႅင်ႈဝႃႈ မီးၵူၼ်းထုၵ်ႇၺႃးယိုဝ်း ထိုင်တီႈပေႃးလႆႈလူႉသဵင်ႈသၢႆၸႂ် တီႈႁိမ်းႁွမ်းသဵၼ်ႈတၢင်း ၼႂ်းမူႇဝၢၼ်ႈသၢမ်ၶျၢႆး မူႇထီႉ 7 ဢိူင်ႇဝၢင်းမႆႇ ၸႄႈဝဵင်းပႃႇပွၼ်း ၸႄႈတွၼ်ႈၽတ်ႉထလုင်းၼႆၶႃႈ။ ၽိူဝ်ႇဝႃႈလႆႈႁပ်ႉၸႅင်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၼႆၶႃႈဢေႃႈ။ ၽိူဝ်ႇဝႃႈၵႂႃႇၵူတ်ႇထတ်းတူၺ်းယဝ်ႉၼႆၸိုင် တီႈဢၼ်ပဵၼ်ၼၼ်ႉၶႃႈ လႆႈႁူပ်ႉထူပ်းႁၼ် ၶၢပ်ႈတူဝ်ၵူၼ်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးၶွၼ်ၶျိတ်ႉ ၼၢႆးၶွၼ်ၶျိတ်ႉၼႆၼေႃႈ ဢႃႇယုလႆႈ 45 ပီ ပဵၼ်ၵူၼ်းၸႄႈတွၼ်ႈၽတ်ႉထလုင်းၶႃႈ။ မၼ်းၸၢႆးၼႆႉ ထုၵ်ႇၺႃးယိုဝ်းၼႆၼေႃႈ ထုၵ်ႇၺႃးယိုဝ်းၶဝ်ႈ မီးႁွႆးယူႇသၢမ်ႁွႆး ၼွၼ်းလူႉသဵင်ႈသၢႆၸႂ်ဝႆႉယူႇတီႈၼိူဝ်သဵၼ်ႈတၢင်းၼႆၶႃႈ။ ႁိမ်းႁွမ်းၼၼ်ႉၼႆၵေႃႈ ၵူတ်ႇထတ်းႁၼ်လူတ်ႉၶိူင်ႈၶႃႈၼေႃႈ လူတ်ႉၶိူင်ႈၼႆႉပဵၼ် Honda Wave ၶႃႈ။ ဢေႃႈၶႃႈ ၵွႆဝႆႉၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉၼႆ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉ ၵူတ်ႇထတ်းၸွမ်းတူဝ်မၼ်းၼႆႉၼႆၵေႃႈ ႁူပ်ႉထူပ်းႁၼ်ပႃး မၢၵ်ႇႁိၼ်ၼိုင်ႈၵွၼ်ႈၼႆၶႃႈၼေႃႈ။ ၸဝ်ႈၼႃႈတီႈၶဝ် တွင်ႈထၢမ်ၵူၼ်းဝၢၼ်ႈသေၵေႃႈ လႆႈႁူႉဝႃႈ မိူဝ်ႈၽွင်းတီႈဢၼ်ပဵၼ်ၼၼ်ႉၶႃႈၼႃႇၼေႃႈ ၵေႃႈလႆႈငိၼ်းသဵင်ၵွင်ႈၼႆႉ လင်မွၵ်ႈသၢမ်ၵမ်းၼႆၶႃႈၼႃႇ။ သိုပ်ႇၼၼ်ႉ ၵွၼ်ႇလႆႈငိၼ်းသဵင်ၵွင်ႈၼၼ်ႉၵေႃႈ လႆႈငိၼ်းသဵင်လူတ်ႉၶိူင်ႈ ၶီႇလူတ်ႉၶိူင်ႈၵေႃႈ ၵႂႃႇမႃးမႃး မွၵ်ႈသွင်ထိုင်သၢမ်ၵမ်းၸိူဝ်းၼႆႉၼႆၶႃႈၼေႃႈ။ ၶဝ်ၵေႃႈယုမ်ႇယမ်ဝႃႈ ပဵၼ်သဵင်လူတ်ႉၶိူင်ႈၶွင်ၽူႈတၢႆၼႆႉၼႆၶႃႈ။ ၵမ်းၼႆႉ လႆႈတွင်ႈလႆႈထၢမ်ထႅင်ႈသေၵေႃႈ လႆႈႁူႉဝႃႈ ဢွၼ်တၢင်းတီႈပဵၼ်ၼၼ်ႉၼႃႇၼေႃႈ ဢွၼ်တၢင်းတီႈတေပဵၼ်ၼၼ်ႉၼႆ မၼ်းၸၢႆးၼႆႉၶႃႈ ၵေႃႈၵႂႃႇလဵၼ်ႈႁႆးလူး တီႈၼႂ်းပၢင်မႃႇသႃႇပၢင်သွမ်းတီႈၼိုင်ႈ တီႈၼႂ်းဝတ်ႉပႃႇပွၼ်းပူၼ်းၼႆၶႃႈ။ ဝၢႆးသေ ဢၼ်မိူဝ်ႈၽွင်းတီႈလဵၼ်ႈႁႆးလူး လဵၼ်ႈဢၼ်တေႃႇလွင်းၵၼ်ယူႇၼၼ်ႉၶႃႈၼႃႇၼေႃႈ ၶဝ်ၵေႃႈမီးပၼ်ႁႃၵၼ်တင်းၽူႈယိင်းၵေႃႉၼိုင်ႈၼႆဝႃႈၼႃႇ။ ၵွပ်ႈပိူဝ်ႈဝႃႈ ယူႇယူႇၼႆ ၽူႈတၢႆၼႆႉၶႃႈၼႃႇ ၵႂႃႇၵွတ်ႇၼၢင်းယိင်းၵေႃႉၼၼ်ႉၼၼ်ႉၶႃႈၼႃႇ ၵႂႃႇၵွတ်ႇၼၢင်းယိင်းၵေႃႉၼၼ်ႉႁႄႉၼႆ ၵမ်းၼႆႉ ၼၢင်းယိင်းၵေႃႉၼၼ်ႉၵေႃႈ ၽႅတ်ႈပႅတ်ႈ ၸိူၵ်ႈႁဵတ်းသင်လႄႈ မႃးႁဵတ်းၸိူင်ႉၼႆ ႁဵတ်းၸိူင်ႉၼႆၶႃႈ။ ဢေႃႈ ၵမ်းၼႆႉၼႆ ၽူႈတၢႆၼႆႉၵေႃႈ တွႆႇၼႃႈၼၢင်းယိင်းၼၼ်ႉၶႃႈ။ ၵမ်းၼႆႉ ၼၢင်းယိင်းၵေႃႈ ဢမ်ႇၽွမ်ႉဢႃႇၼေႃႈ ၽိတ်းၵၼ် မိူၼ်ၸိူင်ႉဝႃႈ တွႆႇၵၼ်တီႈၼႂ်းပၢင်ၼၼ်ႉႁႄႉၼႆၶႃႈ။ ဢေႃႈ သိုပ်ႇၼၼ်ႉၼႆ မၼ်းၸၢႆးၼႆႉၵေႃႈ ၶီႇလူတ်ႉၶိူင်ႈႁႄႉၵေႃႈ ဢွၵ်ႇဝတ်ႉမႃးၼႆၶႃႈၼႃႇ။ ၵူၺ်းၵႃႈ လိုၼ်းသုတ်းၵေႃႈ ဢမ်ႇတၼ်းထိုင်ႁိူၼ်းၶႃႈၼေႃႈ ထုၵ်ႇၺႃးယိုဝ်းႁႄႉၵေႃႈ ထိုင်တီႈပေႃးလႆႈလူႉသဵင်ႈသၢႆၸႂ်ၼႆၶႃႈဢေႃႈ။ တၢင်းၾၢႆႇၼၢင်းပိၼ်ႇ ဢႃႇယုလႆႈ 81 ပီၶႃႈၼေႃႈ မႄႈၶွင်ၽူႈတၢႆတႄႉၵေႃႈ ၶႆႈၼႄဝႃႈ မိူဝ်ႈၽွင်းတီႈဢၼ်မၼ်းၼၢင်းၼႆႉ တိုၵ်ႉၼွၼ်းလိုဝ်ႈႁိူဝ်ႉလိုဝ်ႈၸႂ်ယူႇဝႆႉတီႈႁိူၼ်းၼၼ်ႉၶႃႈၼေႃႈ ၵေႃႈမီးၵူၼ်းႁိမ်းႁိူၼ်းမႃးလၢတ်ႈဝႃႈ လုၵ်ႈၸၢႆးၼႆႉ ထုၵ်ႇၺႃးယိုဝ်း ထိုင်တီႈပေႃးလႆႈလူႉသဵင်ႈသၢႆၸႂ် ႁဵတ်းၼႆၶႃႈ။ လွင်ႈတၢင်းမၼ်းတႄႉတႄႉတႄႉၵေႃႈ ပဵၼ်ယွၼ်ႉပိူဝ်ႈသင်တႄႉၵေႃႈ ဢမ်ႇႁူႉၼႆၶႃႈ။ သေဢဝ်လႄႈ မၼ်းၼၢင်းၵေႃႈ ယွမ်းႁပ်ႉဝႃႈ လုၵ်ႈၸၢႆးမၼ်းၼၢင်းၼႆႉ ပဵၼ်ၵူၼ်းတီႈဝႃႈယၢပ်ႇၼၼ်ႉၶႃႈၼႃႇၼေႃႈ။ ဢွၼ်ၼႃႈၼၼ်ႉၵေႃႈ ပႃးၵွင်ႈယူႇတႃႇသေႇၼႆၶႃႈဝႃႈၼႃႇ။ မိူဝ်ႈပူၼ်ႉမႃး ဢမ်ႇႁိုင်သင်ၼႆႉၼႆၵေႃႈ ဢၼ်လုၵ်ႈၸၢႆးၼႆႉၶႃႈၼႃႇ လုၵ်ႈၸၢႆးမၼ်းၼႆႉၵေႃႈ ဢဝ်ၵွင်ႈ တေလႆႈဝႃႈ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉၶႃႈၼႃႇ လုၵ်ႈၸၢႆးၼႆႉၵေႃႈ လႆႈဢဝ်ၵွင်ႈၼႆႉ ၵႂႃႇ မိူၼ်ၸိူင်ႉဝႃႈ ၵႂႃႇဝႆႉတီႈသႅင်ႇ ၵေႃႈဢဝ်ငိုၼ်းမႃး ႁဵတ်းၸိူင်ႉၼႆၶႃႈ ၵႂႃႇပွင်ႇဝႆႉ ႁဵတ်းၼႆ။ မိူဝ်ႈလဵဝ်ၼႆႉၼႆႉ မၼ်းၼၢင်းၵေႃႈ တူၵ်းဢူၵ်းတူၵ်းၸႂ် ၸွမ်းလွင်ႈတၢင်းတီႈဢၼ်ၵိူတ်ႇၶိုၼ်ႈပဵၼ် ႁဵတ်းၼႆၶႃႈဢေႃႈ။ ၵူၺ်းၵႃႈ ဢမ်ႇႁူႉတေလႆႈႁဵတ်းၸိူင်ႉ ၸၢင်ႈႁဵတ်းၸိူင်ႉႁိုဝ် ႁဵတ်းၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ တူၺ်းငဝ်းလၢႆးမၼ်းႁေၵေႃႈ ၶၢတ်ႈလၢမ်းဝႃႈ တေပဵၼ်ယွၼ်ႉပိူဝ်ႈဝႃႈ ၶဝ်ၽိတ်းၵၼ် တီႈၼႂ်းပၢင်လဵၼ်ႈ ပၢင်တေႃႇလွင်းႁႆးလူး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢမ်ႇၼၼ်ၵေႃႈ တေမီးလွင်ႈ မီးၸႂ်ၸႃႉတီႈၵၼ်ဝႆႉႁိုဝ် ၼႆၼၼ်ႉၶႃႈၼႃႇၼေႃႈ။ ၾၢႆႇၼိုင်ႈၼႆႉ မၼ်းၸၢႆးၼႆႉၼႆႉၵေႃႈ တိုၵ်ႉပူၼ်ႉၶွၵ်ႈဢွၵ်ႇမႃးၵူၺ်း။ ဢၼ်တီႈမၼ်းၸၢႆးယၢမ်ႈတူၵ်းၶွၵ်ႈတႄႉၵေႃႈ တူဝ်တၢမ်ႇတၢင်းၽိတ်း ႁႅမ်ၵူၼ်းတၢႆ ပေႃးယဝ်ႉၵေႃႈ ၶတ်းၸႂ်ႁႅမ်ပိူၼ်ႈၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၵူၼ်းႁဵတ်းၸိူင်ႉၼႆၼႆၶႃႈၼႃႇ။ ၵူၺ်းၵေႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တေၸွမ်းႁႃသၢၵ်ႈသေႇလၵ်းထၢၼ် ႁႃၶေႃႈမုၼ်းမၼ်းထႅင်ႈႁေ တေပၼ်တူဝ်တၢမ်ႇၵၼ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉၼႆၶႃႈဢေႃႈ။ ဢေႃႈၶႃႈၼေႃႈ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ႁဝ်းၶႃႈထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်လႆႈလၢႆတွၼ်ႈၶႃႈၼေႃႈ။ ႁၼ်လႆႈတွၼ်ႈၼိုင်ႈၼႆႉတႄႉၵေႃႈ ၸွမ်းၼင်ႇၶေႃႈသွၼ် ပုတ်ႉထၽြႃးပဵၼ်ၸဝ်ႈ ယၢမ်ႈသင်ႇသွၼ်ဝႆႉ ၵူၼ်းႁဝ်းၼႆႉ ႁဵတ်းဢီႈသင်ၵေႃႈ လႆႈႁဵတ်းၸိူင်ႉၼၼ် လႆႈႁဵတ်းၸိူင်ႉႁိုဝ်ၵေႃႈ လႆႈၸိူင်ႉၼၼ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ယၢမ်ႈႁဵတ်းယၢမ်ႈႁႅမ်ပိူၼ်ႈၵေႃႈ ဝၼ်းၼိုင်ႈမႃးၵေႃႈ ယႃႉႁႅမ်တၢႆၶိုၼ်းလႄႈ ၸိူင်ႉၼႆ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၼႆႉမၼ်းပဵၼ်ပၢင်လွင်းၼၼ်ႉၶႃႈၼေႃႈ။ ပၢင်လွင်းႁေၵေႃႈ တေႃႇလွင်းႁေၵေႃႈ ဢဝ်မႃးၽိတ်းၵၼ် ႁဵတ်းၸိူင်ႉၼႆၶႃႈ။ မၼ်းၸၢႆးၼႆႉၵေႃႈ ၵွတ်ႇၼၢင်းယိင်းၼၼ်ႉၼႃႇၼေႃႈ၊ ၼၢင်းယိင်းၵေႃႈ ဢမ်ႇၽွမ်ႉ ပဵၼ်ဝႆႉႁဵတ်းၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆ ၸိူင်ႉၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇၶႃႈၼႃႇ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈတၢင်းႁၼ်ထိုင်ၵူႈၵေႃႉၶႃႈ။ ပဵၼ်ႁိုဝ်ၽွင်ႈၶႃႈ ပိုၼ်ႉတီႈတီႈပီႈၼွင်ႉၶႃႈယူႇၼၼ်ႉ ၸွင်ႇမၼ်းမႆႈၶႃႈ။ ဢလူဝ်ႇ မၼ်းမႆႈႁႅင်းတႄႉတႄႉၶႃႈၼႃႇ တီႈသၢႆမွၵ်ႇႁူမ်ယူႇၼႆႉ မႆႈၼႃႇ မႆႈၼႃႇၼႆႉ မၼ်းႁဵတ်းႁႂ်ႈတုမ်ႉတိူဝ်ႉပၢႆးယူႇလီႁဝ်းၶႃႈၼႃႇ ၵူႈၵေႃႉ။ မၼ်းႁဵတ်းႁႂ်ႈၵူၼ်းႁဝ်းၶႃႈၼႆႉ မွႆႈလူင်းဝႆႉၼႃႇ ၸွင်ႇဝႃႈၼၼ်ၶႃႈ။ ႁိူဝ်ႉမွႆႈမွႆႈ ၶႂ်ႈလပ်းၶႂ်ႈၼွၼ်း ႁဵတ်းၸိူင်ႉၼႆ ဢမ်ႇလီယူႇ ဢမ်ႇလီၵိၼ် ဢမ်ႇလီသဝ်းၼႆ ပဵၼ်ဝႆႉႁဵတ်းၸိူင်ႉၼႆၶႃႈၼေႃႈ။ ၼၼ်ႉၼေႃႈၶႃႈ ၾိင်ႈၾႃႉရႃႇသီႇၼႆႉ ပေႃးမႆႈႁႅင်းၼႃႇၵေႃႈဢမ်ႇလီ ပေႃးၵတ်းႁႅင်းၼႃႇၵေႃႈဢမ်ႇလီ ပေႃးၾူၼ်တူၵ်းႁႅင်းၼႃႇၵေႃႈဢမ်ႇလီၼႆၶႃႈၼေႃႈ။ ပီႈၼွင်ႉၶႃႈ လူဝ်ႇလႆႈၸႂ်ၶၢဝ်းႁၢင်ႈၶႃႈလႃႈ ၶၢဝ်းမႆႈ ၶၢဝ်းၵတ်း ၶၢဝ်းၾူၼ် လႆႈၸႂ်ၶၢဝ်းလႂ်လိူဝ်သေပိူၼ်ႈၶႃႈ။ မၢင်ၵေႃႉၵေႃႈလႆႈ ၸွင်ႇတေမီးၵေႃႉလႆႈၸႂ်ၶၢဝ်းမႆႈၼႆႉ သၢႆမွၵ်ႇႁွမ်ၼႆႉ ၶၢဝ်းသၢႆမွၵ်ႇႁွမ်ၼႃႇ ၶႃႈလႆႈၸႂ်ၶၢဝ်းၵတ်း ၶၢဝ်းၾူၼ်ၼႆႉ ၶႃႈလႆႈၸႂ်ယူႇၼႃႇ တႄႇၶၢဝ်းမႆႈၼႆႉ ၶႃႈဢမ်ႇလႆႈၸႂ် ၶႃႈဢမ်ႇလႆႈၸႂ်ၵမ်းလဵဝ်ဝႃႈၼႆၶႃႈ။ ဢဝ်မႆႈၼႆႉ မၼ်းၶၢၼ်ၸႂ်ၼႃႇၶႃႈၼႃႇ မၼ်းၶၢၼ်ၸႂ် မၼ်းယူႇယၢပ်ႇ ပေႃးယဝ်ႉၵေႃႈ မၼ်းႁဵတ်းႁႂ်ႈၵူၼ်းႁဝ်းၸႂ်ၸႃႉလႆႈငၢႆႈပႃးၸွမ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ဢၼ်တီႈၶႃႈသၢႆမွၵ်ႇႁွမ် ၶႂ်ႈၾၢင်ႉထိုင်ပၼ်ဢူၺ်းၵေႃႉဢူၺ်းသေႁဝ်းၶႃႈ။ ဢၼ်ၼႆႉတႄႉၵေႃႈ ၶႃႈမႆႈၸႂ်ၵူၺ်းၶႃႈၼႃႇ ၵူႈၵေႃႉ။ ပေႃးထိုင်မႃးဝူင်ႈၼႃႈၶႃႈၼေႃႈ ဝၼ်းထီႉ 14 ၼႆႉၼႆႉ ၵေႃႈတေပဵၼ်ဝၼ်းပၢင်လိူၵ်ႈတင်ႈတီႈမိူင်းထႆးယဝ်ႉၶႃႈၼႃႇ။ ဢေႃႈ ႁႅဝ်လႄႈ မိူဝ်ႈၼႆႉၼႆႉၵေႃႈ ပိူၼ်ႈဢွၼ်ၵၼ်ၵႂႃႇပၼ်သဵင်ၵၢင်ၸႂ် ၵႂႃႇလိူၵ်ႈတင်ႈလူင်ႈၼႃႈႁဵတ်းၼႆ။ ႁႅဝ်ၵေႃႈ ႁဝ်းၶႃႈၵေႃႈလႆႈႁၼ် မၢင်ၵေႃႉၵေႃႈ တီႈယူႇမိူင်းထႆးၼႆႉ ၸိူဝ်းၼႆႉၵေႃႈ တေမီးဢမ်ႇၸႂ်ႈ တိုၼ်ႇတဵၼ်ႈၸွမ်းဝႃႈ လႆႈၸႂ်ပႃႇတီႇၵၢၼ်မိူင်းဢၼ်ၼႆႉ လႆႈၸႂ်ၽူႈတႅၼ်းဢၼ်ၼႆႉ ဢၼ်ၼႆႉ ၵေႃႉၼႆႉ ၵေႃႉၼႆႉ ႁဵတ်းၸိူင်ႉၼႆ ဢမ်ႇၸႂ်ႈ။ ဢၼ်ၼႆႉတႄႉၵေႃႈ ၶႂ်ႈပၼ်ၾၢင်ႉတိူၼ်ဝႃႈ ႁဝ်းၶႃႈပဵၼ်ႁႅင်းၵၢၼ်ယၢၼ်မိူင်းၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈၶတ်းၸႂ်ငိူင်ႉဝႄႈ လွင်ႈၼႄၾၢင်ႁၢင်ႈဢွၵ်ႇတၢင်းၵၢၼ်မိူင်းၼႆႉ မၼ်းတေလီၶႃႈ ၵူႈၵေႃႉ၊ မၼ်းတေလီတွၼ်ႈတႃႇတူဝ်ႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈၵၢၼ်ဝၢၼ်ႈၵၢၼ်မိူင်းၵၢၼ်ႁၢၼ်ၸိူဝ်းၼႆႉၼႆႉ မၼ်းသႅၼ်ႇသတိပ်ႉႁႅင်းၼႃႇၸိူင်ႉၼႆၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ သင်ၸိူဝ်ႉၼင်ႇဝႃႈ ႁဝ်းပဵၼ်ၵူၼ်းၼုမ်ႇၼေႃႈ ႁဝ်းႁဵတ်းၵၢၼ်တီႈသႅင်ႇႁၢၼ်ႉတီႈၼႆႈၼႆႉ ႁဝ်းၵေႃႈဢုပ်ႇၵၼ် ႁဝ်းၵေႃႈလၢတ်ႈၵၼ်ဝႃႈ ဢူၺ်း ႁဝ်းလႆႈၸႂ်ၼႆႉၼႃႇ ႁဝ်းလႆႈၸႂ်ပႃႇတီႇၼႆႉ ႁဝ်းလႆႈၸႂ်ပႃႇတီႇၼႆႉၼႆ။ ၵမ်းၼႆႉ ဢၼ်ပဵၼ်ပေႃႈလဵင်ႉမႄႈလဵင်ႉႁဝ်းၶႃႈလူး ၶဝ်သမ်ႉတေလႆႈၸႂ်ပႃႇတီႇထႅင်ႈဢၼ်ၼိုင်ႈ ႁဵတ်းၸိူင်ႉၼႆ ဢမ်ႇၸႂ်ႈဢႃႈ။ ၵမ်းမႃးၼႆႉ ၶဝ် မၼ်းသႅၼ်ႇသတိပ်ႉဢႃႈ ၸိူင်ႉၼင်ႇဝႃႈၶႃႈ။ ၵမ်းဝႃႈ ဢူဝ်း သူၼႆႉ လႆႈၸႂ်ၼၼ်ႉႁႃႉၼႆ မၼ်းတေၵႂႃႇၵေႃႈတၢင်းတၢင်းယဝ်ႉ ဢမ်ႇသင်ထုၵ်ႇၼႆ ၵူဝ်မၼ်းတုမ်ႉတိူဝ်ႉပႃးႁဝ်းၼႆၶႃႈၼေႃႈ။ ၸိူင်ႉၼႆၵေႃႈ ဢၼ်ၵႂႃႇဢွၼ်ၶႂ်ႈလၢတ်ႈတႄႉၵေႃႈၼေႃႈ ယွၼ်ႉပိူဝ်ႈသင်ၼႆ ႁဝ်းတေၸိူၵ်ႈပႃႇတီႇၼႆႉ ႁဝ်းၸိူၵ်ႈၵေႃႉၼၼ်ႉၵေႃႉၼႆႉ ဝႃႈၼႆသေတႃႉ ႁဝ်းဢမ်ႇမီးသုၼ်ႇတီႈတေပၼ်သဵင်ယူႇယဝ်ႉ ဢမ်ႇၸႂ်ႈဢႃႈ။ ႁဝ်းသမ်ႉတေႁဵတ်းႁႂ်ႈမၼ်းမႃးတုမ်ႉႁဝ်း ႁဵတ်းသင်ၼၼ်ႉၶႃႈၼႃႇၼေႃႈ။ ၵႆႉၽေးဝႆႉၵွၼ်ႇ ႁဵတ်းၼႆ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ၾၢင်ႉၼႄပၼ် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႁဝ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းမႃး ဢမ်ႇသင်ထုၵ်ႇ ၵူဝ်ၺႃးႁၵ်းငိုၼ်းလိူၼ်ၼႆၶႃႈၼႃႇ။ ဢၼ်ၼႆႉတႄႉ ဢမ်ႇၸႂ်ႈႁၢင်ႈၶႃႈၼႃႇ ၵူႈၵေႃႉ မႆႈၸႂ်လႄႈ ၾၢင်ႉထိုင်ၵႅင်ႈၵွၼ်ႇၼႃႇ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။